မႂ်ႇသုင်ၶႃႈ ပီႈၼွင်ႉၶဝ်တင်းသဵင်ႈ။ မိူဝ်ႈၼႆႉၼႆႉၼေႃႈ ၶႃႈတေမႃးႁဵတ်းၼႄ လၢႆးၽေႃႉၵႃႈမႆႉ လၢႆးပုၵ်ႇ ဝႄႈမႆႉၼႆႉၼေႃႈ၊ ဝႄႈမၢၵ်ႇမူင်ႈႁိုဝ် ဝႄႈမၢၵ်ႇလၢင်းႁိုဝ် ဝႄႈမၢၵ်ႇၽိတ်ႉႁိုဝ်ၼႆ ၸၢၵ်ႈၵႂႃႇၶႃႈၼႃႈ။ ဢၼ်ၶႃႈၽေႃႉဝႆႉ မိူဝ်ႈၶႅၵ်ႇပုၼ်ႉၼႆႉတႄႉ တေပဵၼ်မၢၵ်ႇမူင်ႈၼႆႉၼေႃႈ၊ မၢၵ်ႇမူင်ႈႁေ မၢင်ႇၵုတ်ႉႁေ ယဝ်ႉၵေႃႈ ယၢင်ႇဝႃႈ မၢၵ်ႇထူဝ်ႇပၢတ်ႇၼႆႉၶႃႈ၊ မိူင်းႁဝ်းႁွင်ႉ မိူင်းၼႆႉ ပိူၼ်ႈႁွင်ႉ ဢဝူဝ်ႇၶႃႇတူဝ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ ၽၵ်းၵပဝ်ႇ ၼႆႉၶႃႈၼေႃႈ၊ မိူင်းႁဝ်းတႄႉ ပိူၼ်ႈႁွင်ႉ ၽၵ်းၵပဝ်ႇၵေႃႈ ပိူၼ်ႈဝႃႈမီး ၼႆႉၶႃႈၼေႃႈ။ တူဝ်ၸွမ်းၶႃႈ ဢၼ်တီႈၶႃႈၽေႃႉဝႆႉ မိူဝ်ႈၶႅၵ်ႇပုၼ်ႉ ၼႆႉၶႃႈၼေႃႈ၊ မိူဝ်ႈဝၼ်းထီႉ 7 8 လိူၼ် ၼႆႉၶႃႈၼေႃႈ၊ မိူဝ်ႈဝၼ်းထီႉ 7 8 လိူၼ် ၶႃႈလႆႈၽေႃႉဝႆႉတူၺ်းၶႃႈ၊ တူဝ်ၸွမ်းၵၼ်ၶႃႈ။ ၼႆႉၶႃႈၼႆႉ ဢၼ်ၼႆႉၶႃႈ ဢၼ်ၼႆႉတေပဵၼ်မွၵ်ႇၶဝ်ႈတႅၵ်ႇၼႆႉၶႃႈၼေႃႈ၊ မွၵ်ႇၶဝ်ႈတႅၵ်ႇ။ ဢၼ်ၼႆႉတေပဵၼ်ၽၵ်းသူပ်း၊ ဢၼ်ၼႆႉတေပဵၼ်မၢၵ်ႇလၢင်းၶႃႈ ပဵၼ်မၢၵ်ႇလၢင်း။ ၼႆႉမွၵ်ႇၶဝ်ႈတႅၵ်ႇၶႃႈ။ ဢၼ်ၼႆႉတေပဵၼ်ၽၵ်းၵပဝ်ႇၼႆႉၶႃႈၼေႃႈ၊ ဢၼ်ၼႆႉၵေႃႈမၢၵ်ႇလၢင်း။ ၵမ်းၼႆႉ ဢၼ်ၼႆႉမၢၵ်ႇၽိတ်ႉၶႃႈ ၵႃႈမၢၵ်ႇၽိတ်ႉၼႃႈၶႃႈ၊ မၢၵ်ႇၽိတ်ႉ မၢၵ်ႇၽိတ်ႉၵတိင်ႇၶႃႈၼေႃႈ။ ဢၼ်ၼႆႉတေပဵၼ်မၢၵ်ႇၽိတ်ႉၵတိင်ႇၶႃႈ။ ဢၼ်ၼႆႉတေပဵၼ် မၢၵ်ႇထူဝ်ႇပၢတ်ႇ ဢဝူဝ်ႇၶႃႇတူဝ်ႇ ဢၼ်ၼၼ်ႉၼေႃႈ။ ၸိူဝ်းၼႆႉၶႃႈ။ ၼႆႉ ၸိူဝ်းၼႆႉ မၢၵ်ႇမူင်ႈၼႆႉ လူဝ်ႇသိတ်ႇယႃၶဝ်ၼႆႉ ဢူၺ်း ၼၼ်ႉၼႃႇ မီးတူဝ်ၶဝ်ၼႃႇ ဢူၺ်း ၼႃႇ ယၢၵ်ႈပဵၼ်ၵႂႃႇ မၼ်းမီးယေႃးၵႃႇ။ ဢၼ်ၼၼ်ႉပဵၼ်မၢၵ်ႇတူတ်ႉမူၼႆႉၼေႃႈ၊ မိူင်းၼႆႉ ပိူၼ်ႈႁွင်ႉဝႃႈ မၢၵ်ႇမုတ်ႉၼႃႇ။ ဢေႃႈၶႃႈ ဢၼ်ၼႆႉပဵၼ်မၢၵ်ႇမူင်ႈၼႆႉၼေႃႈ၊ မၢၵ်ႇမူင်ႈ။ ၸိူဝ်းၼႆႉၼႆႉၶႃႈ တေမိူဝ်ႈဝၼ်းထီႉ 7 ၼႆႉၶႃႈၼေႃႈ၊ ဝၼ်းထီႉ 7 8 လိူၼ်ၼႆႉၶႃႈၼေႃႈ၊ မၢၵ်ႇမူင်ႈၸိူဝ်းၼႆႉၶႃႈၼေႃႈ၊ မၢၵ်ႇမူင်ႈၸိူဝ်းၼႆႉၶႃႈ ၼႆႉၶႃႈ။ ဢၼ်ၼၼ်ႉတေပဵၼ်မၢၵ်ႇသူမ်ႈၼႆႉၼေႃႈ၊ မၢၵ်ႇသူမ်ႈတႄႉ မၼ်းပႆႇယႂ်ႇၸၢင်ႈတေႃႇၼႃႇ၊ ပေႃးမၼ်းယႂ်ႇမႃးၼႆ တေတေႃႇၶႃႈၼႃႇ၊ ပေႃးတူဝ်ယႂ်ႇမႃး တေတေႃႇ တေၶၢႆႉသႂ်ႇထႅင်ႈထူင် ႁႂ်ႈထူင်ယႂ်ႇပိူၼ်ႈ ထူင်မၢၵ်ႇငေႃႉ မၢၵ်ႇႁွၼ်ၵႆၼႃႇ။ ဢၼ်ၼၼ်ႉတေပဵၼ်ထူင်မၢၵ်ႇႁွၼ်ၵႆၼႃႇ။ ဢၼ်ၼႆႉၵေႃႈပဵၼ်မၢၵ်ႇထူဝ်ႇပၢတ်ႇမိူၼ်ၵၼ်ၼႃႇၼေႃႈ။ ၽၼ်းႁႅတ်ႉၼွင်ႉၼႆႉၼႃႇ ၼႃႇ။ ဢေႃႈ ၼႃႇ ၸႂ်ႈၼႃႇၶႃႈ။ ၵမ်းၼႆႉ လၢႆးဢုမ်ႇလိၼ်မၼ်းၼႆႉၼေႃႈ၊ လၢႆးႁဵတ်းလိၼ်မၼ်းၼႆႉၼေႃႈ။ ၼႆႉၶႃႈ တူဝ်ယၢင်ႇၶႃႈ လၢႆးဢုမ်ႇလိၼ်ၼႆႉ ဢၼ်ၼႆႉ ယုမ်ႇမၢၵ်ႇပၢဝ်ႉၶႃႈၼႃႇ။ ဢၼ်ၼႆႉတေပဵၼ်ယုမ်ႇမၢၵ်ႇပၢဝ်ႉ၊ ယုမ်ႇမၢၵ်ႇပၢဝ်ႉၼႆႉ သိုဝ်ႉမႃးပဵၼ်ထူင်ၶႃႈၼေႃႈ။ သိုဝ်ႉမႃးထူင် ထွၵ်ႇသႂ်ႇတၢင်းတႂ်ႈ တေပဵၼ်လိၼ်ၶႃႈ။ ၼႆႉလိၼ် ၼႆႉပဵၼ်လိၼ်ၶႃႈၼႃႇ။ ၸိူဝ်းၼႆႉတေပဵၼ်လိၼ် ပသူမ်လွၵ်း သႂ်ႇတေႃးၵၼ်ၼႆႉၼေႃႈ ၶူၼ်း။ ဢၼ်ၼႆႉတေပဵၼ်လိၼ်ၵႅပ်ႇၼႆႉၼေႃႈ။ ၼႆႉၶႃႈ တေပဵၼ်ၵႃႈ လိၼ်ၵႃႈႁၢင်ႈတူၼ်ႈမႆႉၼႆႉၼႆႉၼေႃႈ။ ၼႆႉၶႃႈ မၼ်းတေပဵၼ်လိၵ်ႈထႆးၶႃႈၼေႃႈ။ လိၼ်သမ်ႇလပ်ႉၼႆႉၼႃႇ ပလုၵ်ႇတူၼ်ႈမႆႉ လွၵ်ႇမႆႉၼႆႉၶႃႈ လိၼ်ၼႆႉ သႂ်ႇတေႃးၵၼ်ၼႆႉၼေႃႈ။ ၶႃႈ မၼ်းထႅင်ႈဢၼ်ၼိုင်ႈ ဢၼ်ၼႆႉၵေႃႈ ပိူၼ်ႈဝႃႈ ၶဝ်ၶၢႆထၢၼ်ႇ ၽွင်ထၢၼ်ႇၼႆႉၶႃႈၼႃႇ။ ဢမ်ႇပဵၼ်ႁႂ်ႈၶႃႈ ၽွင်ထၢၼ်ႇၼႆႉ ဢဝ်သႂ်ႇလေႃးၼႆႉၶႃႈၼေႃႈ။ ၽွင်ထၢၼ်ႇၼႆႉ ဢဝ်သႂ်ႇလေႃး သႂ်ႇလေႃးၼႆႉၶႃႈ ၽွင်ထၢၼ်ႇၼႆႉၶႃႈ။ ၽွင်ထၢၼ်ႇၼႆႉ ပေႃးၶႃႈတေသႂ်ႇ ၶဝ်ႈၶၢဝ်ႇၸေႈၼမ်ႉႁေ ၵွပ်ႈပိူဝ်ႈဝႃႈ မၼ်းမီးၵႅတ်ႉၼႆၶႃႈဝႃႈ မိူင်းထႆးပိူၼ်ႈႁွင်ႉ မၼ်းမီးၵႅတ်ႉ ၼႆၶႃႈၼေႃႈ။ ႁဝ်းၸေႈၼမ်ႉႁႂ်ႈၼမ်ႉမၼ်းဢွၵ်ႇႁေ မၼ်းၵေႃႈသႂ်ႇ ပေႃးႁဝ်းၶႃႈဢမ်ႇႁဵတ်းၼၼ်ၼႆ မၼ်းတေတၢႆၼႆၶႃႈဝႃႈ။ မၼ်းမီးၵႅတ်ႉ မၼ်းၸၢင်ႈတၢႆၼႆၶႃႈဝႃႈ။ ၸင်ႇဝႃႈ ႁႂ်ႈယင်းလႆႈၵႂႃႇၼၼ်ႉၼႃႇ။ ၸဝ်ႈမၼ်းၶႃႈ ၼႆႉၶႃႈ ပီႈၼွင်ႉၶဝ် ႁၼ်ၶႃႈႁူႉ ၼႆႉၶႃႈ ၵႅတ်ႉ ၼႆႉပဵၼ်ထၢၼ်ႇၼႃႇ ၼႆႉၶႃႈ ၶိုဝ်းလႄႈ တွင်ႈသႂ်ႇထၢၼ်ႇၸွမ်းၼႆႉၶႃႈၼေႃႈ။ ထၢၼ်ႇၼႆႉၼႆႉ မၼ်းတေဢမ်ႇဢိုတ်းတၼ် ထၢၼ်ႇၼႆႉၶႃႈ မၼ်းတေ မိူၼ်ၸိူင်ႉၼမ်ႉတူၵ်းလူင်းမႃးၵေႃႈ မၼ်းတေဢမ်ႇယူႇၼႆၶႃႈၼေႃႈ။ ပေႃးမၼ်းမီးဝႆႉယဝ်ႉၼႆ ၼမ်ႉၼႆႉမၼ်းတေတၢႆပႅတ်ႈ တၢႆပႅတ်ႈၼႆ မၼ်း ႁၢၵ်ႈမၼ်းၵေႃႈ ႁၢၵ်ႈမႆႉဢၼ်ႁဝ်းၶႃႈပုၵ်ႇၼႃႇ မၼ်းၵေႃႈငၢႆႈ ၼႆၶႃႈၼေႃႈ။ မိူၼ်ၼင်ႇယူႇမၢၵ်ႇပၢဝ်ႉၼႆႉၵေႃႈ မိူၼ်ၵၼ်ၶႃႈ၊ ယူႇမၢၵ်ႇပၢဝ်ႉၼႆႉၵေႃႈ တေၵႂႃႇငၢႆႈၼႆၶႃႈၼေႃႈ။ ဢဝ်ၶႃႈ ဢဝ်ၶႃႈ သႂ်ႇထၢၼ်ႇတၢၼ်ႇၵူၺ်း ထၢၼ်ႇၼႃႇ ၼႃႇ ထၢၼ်ႇၼႆႉ ၵွပ်ႈတႅတ်ႈၼႃႇၼေႃႈ။ ၼႃႇၵူၺ်း ၼႃႇၼေႃႈ။ ၼႃႇ ဢဝ်လိၼ်ၼၼ်ႉၼႃႇ သႂ်ႇတူဝ်ၼႆႉၶႃႈၼေႃႈ ၼႃႇၶႃႈ။ တီႈၼၼ်ႈၼႆႉ သိုဝ်ႉမႃး 25 ဝၢတ်ႇၵူၺ်းၶႃႈ။ ဢၼ်ၼႆႉ မၼ်းလႆႈ ၶူဝ်းသၼႃးၶၢႆပၼ်ပိူၼ်ႈၶႃႈ တၢမ်းႁဵတ်းတူၺ်းၼႆႉၶႃႈၼေႃႈ။ ၵေႃႈမႃးထိုင်ၶၼ်ႈတွၼ်ႈမၼ်းၼေႃႈ ႁဝ်းၶႃႈတေမႃးယူင်းၼႃႇၶႃႈ ယူင်း ၵမ်ႈၼမ်ၵေႃႈ ၵႃႈတႄႉ တေႁွင်ႉယူင်းၼႆၼေႃႈ ၼႃႇ။ ၼႆႉၶႃႈ ၼႆႉၶႃႈ ၵူၼ်းၶဝ်ဢၼ်ၼႆႉၶႃႈၼေႃႈ ၶိုဝ်း တၢင်းလိၼ် တၢင်းယူႇမွၵ်ႇပၢဝ်ႉ တၢင်းထၢၼ်ႇ ထိုင်ႁၢႆလၢႆ ထိုင်ပဵၼ်ဢၼ်လဵဝ်ၵၼ်ၼႆၶႃႈၼေႃႈ။ ၼႃႈႁဵတ်းၼႆႉၶႃႈ ၼႆႉၶႃႈ။